ဢေႃႈ ၼႆႉၶႃႈၼေႃႈ မၼ်းၵေႃႈလိုမ်းမႃးထၢႆႇလႄႈ ပီႈၼွင်ႉၶႃႈ ပီႈၼွင်ႉၶဝ်ၼႆႉၼႃႇၶႃႈၼေႃႈ။ ဝႃႈတီႈၼႆႈၼႆႉ တီႈလႄႇမၼ်းမီးတီႈလႄႇ တီႈလၢႆလၢႆၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၼေႃႈ ၼႆႉၶႃႈ ႁဝ်းမႃးတူၺ်းၸွမ်းၵၼ်ၼေႃႈ။ ဢေႃႈ ၼႆႉၶႃႈၼေႃႈ တီႈလႄႇၼႆႉ မၼ်းမီးတီႈလၢႆလၢႆ မီးတီႈလူဝ်ႇတီႈဝႆႈတီႈလၢႆၼႆႉၶႃႈ ၼႆႉၶႃႈ ပိူၼ်ႈတႅမ်ႈဝႆႉတီႈၼႆႈၶႃႈၼေႃႈ။ ၸိုဝ်ႈမၼ်းၵေႃႈမီးတီႈၼႆႈမူတ်းယဝ်ႉၶႃႈၼႃႇ ၼႆႉၶႃႈၼေႃႈ ၸိုဝ်ႈၵေႃႈမီးတီႈၼႆႈၶႃႈ วัดมงคลธรรมกายาราม ၼႆႉၶႃႈၼေႃႈ မီးတီႈၼႆႈၶႃႈ မႄႈသၢႆၼႆႉၶႃႈ ယူႇၼႂ်းမႄႈသၢႆၼႆႉၶႃႈ။ တူၺ်းၸိုဝ်ႈမၼ်းၼႆႉၵေႃႈ တူၺ်းၸိုဝ်ႈမၼ်းၼႆႉ ႁူႉၸိုဝ်ႈတီႈယူႇၵေႃႈ ပီႈၼွင်ႉၵေႃႈမႃးလႄႇလႄႈၶႃႈၼေႃႈ ၼႆႉၶႃႈ ၼႆႉၶႃႈၼေႃႈ ႁဝ်းၶႃႈမႃးတူၺ်းၸွမ်းၵၼ်ထႅင်ႈ တၢင်းၼႂ်းပုၼ်ႉၶႃႈၼေႃႈ။ ၶႃႈ ၸွမ်းၵၼ်ၶႃႈ။ ဢေႃႈ ၼႆႉၵေႃႈတေပဵၼ်ႁၢင်ႈမွၵ်ႇၼႆႉၶႃႈၼေႃႈ ပီႈၼွင်ႉၶဝ် ႁၢင်ႈမွၵ်ႇၵွၼ်ႇၼႆႉၶႃႈၼေႃႈ ၼႆႉၶႃႈ။ လူ ဢလူဝ်း ၼေႃႈ လီႁၵ်ႉတီႈပိူၼ်ႈၶႃႈၼႆႉ လူ လီႁၵ်ႉတီႈၼႆႈလဵဝ်ၶႃႈၼႆႉ လီႁၵ်ႉတီႈပိူၼ်ႈၶႃႈၼႆႉ ၼႆႉ ၼႆႉၶႃႈ ပီႈၼွင်ႉၶဝ် ႁၢင်ႈမွၵ်ႇ ႁၢင်ႈမွၵ်ႇၵွၼ်ႇ ၼႆႉၼေႃႈ တီႈထႆႇၶႅပ်းႁၢင်ႈၼႆႉ ၶႅမ်ႉထူၼ်ႈယဝ်ႉၼႃႇ ပီႈၼွင်ႉၶဝ်ၼႆႉ ၼႆႉၶႃႈ တူၺ်းၸွမ်းၵၼ်ၼေႃႈ ၼႆႉၶႃႈ တေမီးႁၢင်ႈ တေမီးၵူႈၽႄ ယဝ်ႉၵေႃႈမီး ၸဝ်ႈၼွင်ႉပီႈၼွင်ႉၶဝ်ၶႃႈၼႃႇ ၼႃႇ မၼ်းတေလၢတ်ႈၸိူင်ႉႁိုဝ်ၼႆႉ ၼႆႉၶႃႈၼေႃႈ ပေႃးထႆႇၶႅပ်းႁၢင်ႈၼႃႇ ငေႃႈလီလီတူၺ်းၼႃႇၶႃႈၼေႃႈ ၼႆႉၶႃႈ ႁၢင်ႈမွၵ်ႇ ႁၢင်ႈမွၵ်ႇ ႁၢင်ႈမႆႉ ႁၢင်ႈမွၵ်ႇၵွၼ်ႇၼႃႇၶႃႈၼေႃႈ ၼႆႉၶႃႈၼႃႇ တီႈထႆႇၶႅပ်းႁၢင်ႈၼႆႉ ၶႅမ်ႉထူၼ်ႈၵၼ်ၼႃႇ ၼႆႉၶႃႈ တီႈထႆႇၶႅပ်းႁၢင်ႈၵေႃႈ ၼမ်ၼႃႇၶႃႈၼႃႇ မေႃမႃးလႄႇတႄႉ တီႈထႆႇၶႅပ်းႁၢင်ႈၼႆႉ ထူၼ်ႈယဝ်ႉၶႃႈၼႃႇ ၼႆႉၶႃႈၼေႃႈ ပေႃးပႆႇမႃးလႄႇ ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈ ၼႆႉၶႃႈၼေႃႈ မီးၼႂ်းမႄႈသၢႆၼႆႉၶႃႈ ၼႆႉၶႃႈၼႃႇ ယဝ်ႉၵေႃႈ ႁဝ်းၵေႃႈၼင်ႈၵႃႈတီႈပုၼ်ႉၼႆႉ ယဝ်ႉၵေႃႈထၢႆႇၵႂႃႇၼႆႉၼႃႇၶႃႈၼေႃႈ ၼင်ႇဝႃႈၸုၵ်းတီႈၼႆႈ ယဝ်ႉၵေႃႈ ႁဝ်းၵေႃႈထၢႆႇၼႆႉၶႃႈၼႃႇၼေႃႈ ၼႆႉမီးတင်းသွင်ၶၢင်ႈသွင်ၽၢႆႇၶႃႈၼႃႇၼေႃႈ ၼႆႉၶႃႈၼေႃႈ ၼႆႉၶႃႈ မီးတင်းသွင်ၶၢင်ႈသွင်ၽၢႆႇၼႃႇၶႃႈ။ မႂ်ႇသုင်ၶႃႈၼေႃႈ မိူဝ်ႈၼႆႉၶႃႈ တေဢွၼ်ပီႈၼွင်ႉၶဝ်မႃးလႄႇတူၺ်း ဝတ်ႉမူင်းၶူၼ်းၼႆႉၶႃႈၼေႃႈ ဝတ်ႉမူင်းၶူၼ်းၼႆႉၶႃႈၼေႃႈ ၼႆႉၶႃႈ ၼႆႉၵေႃႈတေပဵၼ်တၢင်းၶဝ်ႈမႃးမၼ်းၼႆႉၶႃႈၼေႃႈ ၼႆႉၶႃႈၼေႃႈ ၼႆႉၵေႃႈ ပိူၼ်ႈတေႁၢင်ႈမွၵ်ႇ ႁၢင်ႈမႆႉ ၽႅၼ်ဝႆႉၼႆႉၶႃႈၼေႃႈ ၶႂ်ႈၶႃႈပီႈၼွင်ႉၶဝ် ႁၢင်ႈလီ ႁၢင်ႈလီႁၢင်ႈငၢမ်း ပဵၼ်ဢၼ်လီ ႁၢင်ႈလီႁၢင်ႈငၢမ်းၵၼ် ႁဝ်းၶႃႈၶဝ်ႈမႃးတူၺ်းတၢင်းၼႂ်းၼႆႉၼႆႉၶႃႈ မႃးတူၺ်းတၢင်းၼႂ်းၼႆႉ ၸွမ်းၵၼ်ၼႆႉၶႃႈ ယူႇတၢင်းမႄႈသၢႆၼႆႉၶႃႈၼေႃႈ ၶိုဝ်းမႄႈသၢႆ မိူင်းၵဵင်းႁၢႆးၼႆႉၶႃႈၼေႃႈ ၼႆႉၶႃႈ မၼ်းတေဝႆႉဝႃႈၼႃႇ วัดมงคล ၼႆႉၶႃႈၼေႃႈ วัดมงคล วัดมงคลธรรม ၼႃႇ ยินดีฮับต้อน ၼႆႉၶႃႈ ဝႃႈၼႃႇ ၼႆႉၶႃႈၼေႃႈ ၵမ်းၼႆႉၶႃႈ မိူဝ်းတူၺ်းတၢင်းၶၢဝ်းမၼ်း တၢင်းပုၼ်ႉၼႆႉၶႃႈၼေႃႈ ဝႃႈမီးယၢင်ႇၽွင်ႈၼႆႉၶႃႈၼေႃႈ တၢင်းၼၼ်ႉၵေႃႈ တေပဵၼ်ၵျွင်းၼႆႉၶႃႈၼေႃႈ ၼႆႉၶႃႈ တၢင်းၼၼ်ႉၵေႃႈ ပိူၼ်ႈတေႁဵတ်းဝႆႉထႅင်ႈ ၼႆႉၶႃႈၼေႃႈ ၼႆႉၶႃႈၼေႃႈ ႁၢင်ႈလီႁၢင်ႈငၢမ်း ႁၢင်ႈလီတႃလီလူလီတူၺ်းၼႆႉၶႃႈၼေႃႈ ၼႆႉၶႃႈ တူၺ်းၸွမ်းၶႃႈၼေႃႈ ၼႆႉၶႃႈ တၢင်းၼၼ်ႉၵေႃႈ ဢၼ်ၼၼ်ႉၵေႃႈ တေပဵၼ်ၵျွင်း ၵျွင်းဝိႁၢၼ်ၼၼ်ႉၼႃႇၶႃႈၼေႃႈ။ ၼႆႉၵေႃႈ ပိူၼ်ႈႁဵတ်းဝႆႉတီႈထႆႇၶႅပ်းႁၢင်ႈၼၼ်ႉၶႃႈၼေႃႈ၊ တီႈပိူၼ်ႈထႆႇၶႅပ်းႁၢင်ႈ ၼၼ်ႉၵေႃႈ တီႈပဵၼ်ၸွင်ႈၼၼ်ႉၶႃႈၼေႃႈ။ တူၺ်းၶႃႈ တူၺ်းၸွမ်းၶႃႈ ပီႈၼွင်ႉၶဝ်ၼေႃႈ။ ၼင်ႇပုၼ်ႉဝႃႈ ဢၼ်ၼၼ်ႉ ၼႆႉယဝ်ႉၶႃႈ မၼ်းတေပဵၼ်ၸွင်ႈၼၼ်ႉၶႃႈၼႃႇ။ ၼႆႉ တၢင်းၼၼ်ႉၵေႃႈ တေပဵၼ်တီႈထႆႇၶႅပ်းႁၢင်ႈၼၼ်ႉဢေႃႈၶႃႈၼေႃႈ။ ဢေႃႈၶႃႈ တူၺ်းၸွမ်းၵၼ်ထႅင်ႈၶႃႈၼေႃႈ။ မႃးတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ၼႆႉၶႃႈၼေႃႈ တီႈႁဝ်းထႆႇမႃးမိူဝ်ႈၵီႈၼၼ်ႉ ႁဝ်းၶႃႈမႃးထႆႇတူၺ်းထႅင်ႈၵမ်း ထႆႇမႃးၼႆႉၶႃႈၼေႃႈ။ ၶႂ်ႈမႃးလႄႇလႄႈၵေႃႈ မႃးလႄႇၶႃႈၼေႃႈ။ မၼ်းယူႇတီႈတၢင်းမႄႈသၢႆၼႆႉၶႃႈၼေႃႈ။ တၢင်းမႄႈသၢႆ မိူင်းၵဵင်းႁၢႆးၼႆႉၶႃႈၼေႃႈ။ မႃးလႄႇၵေႃႈ တေပဵၼ်တီႈထႆႇၶႅပ်းႁၢင်ႈ တၢင်းၼၼ်ႉၵေႃႈ တေပဵၼ်ၵျွင်း ပဵၼ်ၵျွင်းလူင် ဝၼ်းၼႆႉ ႁၢင်ႈယၵ်ႉဝႆႉၼႃႇ ႁၢင်ႈယၵ်ႉ ယၵ်ႉသွင်တူဝ်ၼႃႇ။ ၼၼ်ႉၼႃႇ ဝႃႈတေပဵၼ်တီႈပိူၼ်ႈ ၵၢင်ၶမ်ႈမႃး ဝႃႈတေႁၢင်ႈ ဝႃႈတေပဵၼ်သႅင်ၾႆးၼႃႇၼေႃႈ။ ၼႆႉၶႃႈၼေႃႈ ႁၢင်ႈလီတၢဝ်ႉဝႆႉၶႃႈၼေႃႈ။ ၼႆႉၶႃႈၼေႃႈ။ တူၺ်းယဝ်ႉၸွမ်းၶႃႈ။ ၼႆႉၶႃႈ ပဵၼ်ဢႃႇႁၢၼ်လီႁၢင်ႈငၢမ်းၶႃႈၼႆႉၼေႃႈ။ ၶႂ်ႈမႃးလႄႇလႄႈၵေႃႈ မႃးလႄႇၶႃႈၼေႃႈ။ ဝတ်ႉမူင်းၶူၼ်းထမ်းၼႆႉၶႃႈၼေႃႈ။ ဝတ်ႉမူင်းၶူၼ်းထမ်း ၵၢႆလၢမ်း ၵၢႆလၢမ်းၼႆႉၶႃႈ။ ၼႆႉ ၶၢင်ႈၶဝ်ႈမႃးၵေႃႈ တေမိူၼ်ၼႆၶႃႈၼေႃႈ။ သီလိူင် ၾႆးသီလိူင် ၼႆႉၶႃႈၼေႃႈ။ ဢဝ်မႃးလႄႇတူၺ်းၸွမ်းၶႃႈၼေႃႈ။ ၼႆႉ ဢဝ်ၶႃႈမႃး မႃးလႄႇတူၺ်းတၢင်းၼႃႈမၼ်း တၢင်းၼႃႈၵျွင်း ၼႆႉၵေႃႈတေပဵၼ်တၢင်းၶဝ်ႈမႃးထႅင်ႈတၢင်းၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်တၢင်းၶဝ်ႈမႃး ပေႃးၶဝ်ႈမႃး တေၺႃးၼႃႈၵျွင်းလႄႈၶႃႈၼႃႈ။ ၼႆႉၶႃႈ ၼႆႉသမ်ႉပဵၼ်ႁၢင်ႈၸဝ်ႈသၢင်ၶႃႈၼေႃႈ။ ၼႆႉႁၢင်ႈမုၼ်ၸဝ်ႈၼၼ်ႉၶႃႈၼေႃႈ။ ၼႆႉႁၢင်ႈပိၵ်ႉႁူၼႆႉၶႃႈၼေႃႈ။ ပိၵ်ႉႁူသွင်ၽၢႆႇ။ ဢၼ်ၼႆႉသမ်ႉပိၵ်ႉတႃၼႆႉၶႃႈၼေႃႈ။ ပိၵ်ႉတႃ တေၽႅၼ်သင်ၼေႃႈ။ ၼႆႉသမ်ႉပိၵ်ႉသူပ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ မႃးတူၺ်းတၢင်းၼႆႉ တၢင်းၼႆႉသမ်ႉတေပဵၼ်ၵျွင်းၼေႃႈ။ ၵျွင်း ၼၼ်ႉၵေႃႈ ဝိႁၢၼ်ၼၼ်ႉၶႃႈၼေႃႈ။ ဝိႁၢၼ် ၼႆႉၶႃႈ ၼႆႉၵေႃႈတေပဵၼ်ႁၢင်ႈၼၵႃးၼၼ်ႉၶႃႈၼႃႈ။ ဢၼ်ၼၵႃး ႁူဝ်မၼ်းသမ်ႉပဵၼ်သီၼႃႈ မီးသီၼႃႈယိပ်းလၢပ်ႇ ယိပ်းလႅဝ်းယိပ်းႁွၵ်ႇၼၼ်ႉၶႃႈၼေႃႈ ယိပ်းႁွႆ ၼႃႈ ၶႃႈ မႃးတူၺ်းတၢင်းၼႆႉၶႃႈၼေႃႈ။ ၼႆႉၵေႃႈတေပဵၼ်ႁၢင်ႈသၢင်ႇသီႈၼႆႉၶႃႈ ၼႆႉၼေႃႈ။ တေပဵၼ်ႁၢင်ႈသၢင်ႇသီႈ။ ၼၼ်ႉၵေႃႈတေပဵၼ်ႁိူဝ်းၼႆႉၶႃႈၼႃႈ၊ ႁိူဝ်းသင်ၵေႃႈဢမ်ႇႁူႉၶႃႈၼႃႈ၊ ႁဝ်းၵေႃႈဢမ်ႇပေႃးမေႃႁွင်ႉၶႃႈၼေႃႈ။ ၼၼ်ႉၵေႃႈတေပဵၼ်ၼၼ်ႉ ႁၢင်ႈသၢင်ႇသီႈၼႆႉၶႃႈ ၼႃႈၶႃႈ။ ဢေႃႈ ၼႆႉႁၢင်ႈငၢမ်းၶႃႈၼႃႈ ၼၼ်ႉၶႃႈၼေႃႈ။ ၼၼ်ႉၵေႃႈတေပဵၼ်ႁၢင်ႈၼၵႃး။ ဢဝ်ၶႃႈ မႃးတူၺ်းထႅင်ႈတီႈၼိုင်ႈၶႃႈၼေႃႈ၊ တၢင်းၼႃႈမၼ်းၼႆႉၶႃႈၼေႃႈ၊ တီႈတႆးၶႄႇႁွင်ႉၼမ်ၼႃႇၶႃႈ ပီႈၼွင်ႉၶႃႈ။ ၼႆႉၶႃႈ ၼႆႉၶႃႈၼေႃႈ၊ တီႈတႆးၶႄႇႁွင်ႉလၢႆၶႃႈၼႃႈ။ ၼႆႉတေပဵၼ်တၢင်းၼႃႈၶႃႈၼေႃႈ၊ ၼႆႉ ၼႆႉ ပေႃးပႆၶဝ်ႈမႃးၼႆႉ ဢၢင်ႈၺႃးၼႃႈၵၼ်ယူႇၶႃႈၼႃႈ။ ၼႆႉၼႃႈၶႃႈ မႃးတူၺ်း ၼႆႉၼႃႈၶႃႈ တူၺ်းယႂ်ႇယႂ်ႇၼႃႈ ၼႃႈၶႃႈ။ ၼႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ၊ ႁၢင်ႈလီတႃႉ ပဵၼ်ဢၼ်လီလူလီတူၺ်းၶႃႈၼေႃႈ။ ၽႂ်ၶႂ်ႈမႃးလဵဝ် မႃးလဵဝ်လႆႈၶႃႈၼေႃႈ။ ၼႆႉၶႃႈ ၵမ်းၶႃႈ တေၶဝ်ႈမိူဝ်းတူၺ်းတၢင်းၼႂ်းပုၼ်ႉၶႃႈၼေႃႈ ၶႃႈၼေႃႈ။ ၵမ်းပႆႇမႃးတူၺ်းၸွမ်းၶႃႈၼေႃႈ။ ၼႆႉၵေႃႈတေပဵၼ်ၵျွင်းၶႃႈၼေႃႈ။ ၵျွင်းၵေႃႈလင်ယႂ်ႇဝႆႉၶႃႈၼေႃႈ ၼႆႉၼေႃႈ။ ၵျွင်းၵေႃႈတေလင်ယႂ်ႇဝႆႉၶႃႈ။ ၵမ်းၼႆႉၶႃႈ မႃးတူၺ်းတၢင်းၼႂ်းၸွမ်းၵၼ်တႄႉၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ။ မၼ်းၶႂ်ႈပဵၼ်တူဝ်ၼိုင်ႈၵေႃႈလႆႈ ပဵၼ်ယၢင်ႇတူဝ်ၼိုင်ႈၵေႃႈလႆႈ။ မႃးတူၺ်းၸပ်းၸမ်ၶႃႈ တူၺ်းလူး။ ၼႆႉၶႃႈ ပီႈၼွင်ႉၼေႃႈ မီးၵူဝ်ၼႃႇၼေႃႈ။ ၸမ်ၸမ် တၢင်းၼႆႉၶႃႈ တေယိပ်းယဝ်ႉၼႃႇ တေယိပ်းၵွတ်ႇၸွၵ်း ဢၢႆႈတႃမျၢတ်ႈၼႆႉၶႃႈၼေႃႈ။ ၽႃႈလပ်ႉ ၽႃႈလပ်ႉယင်းမႆႈယဝ်ႉၼႃႇ ၶႃႈဢမ်ႇၵူဝ်ဝႆႉ။ ၼႆႉၵေႃႈ တေပဵၼ်ႁၢင်ႈၼၵႃးၼေႃႈ ၼႆႉၶႃႈ။ ပဵၼ်ၼမ်ၼမ် ဢေႃႈ တူဝ်ယႂ်ႇယႂ်ႇၼႆႉ ပဵၼ်လႆႈႁူႉၼႆႉၶႃႈၼေႃႈ။ ၼႆႉၶႃႈ ပိူၼ်ႈၵေႃႈမေႃႁဵတ်းၼႃႇၶႃႈၼေႃႈ ၼၵႃးၼႃႇ ၼႃႇ တူဝ်ၼႃႇ ႁႄႇလူဝ်ႇ ႁႄႇလူဝ်ႇ တူၺ်းမႃးၵႃႈလီၵူဝ်ၶႃႈၼႃႇ။ ၵမ်းၼႆႉ ၶဝ်ႈမိူဝ်းတူၺ်းတၢင်းၼႂ်းၸွမ်းၶႃႈၼေႃႈ ၶဝ်ႈမိူဝ်းဝႆႈၽြႃး ၼႆႉၶႃႈ။ ၵမ်းၵေႃႈ သင်ၶဝ်ႈမိူဝ်းၵၼ်ၼေႃႈ ဢဝ်မႃးတူၺ်းၼၵႃးထႅင်ႈတူဝ်ၼိုင်ႈ ၼၵႃးၽၢႆႇသၢႆႉၽၢႆႇၶႂႃၼႃႇ။ တၢင်းၼႆႉပဵၼ်ၽၢႆႇသၢႆႉၶႃႈၼႃႇ ၼႆႉၶႃႈ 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 ယိပ်း မၼ်းယိပ်းႁွႆယိပ်းလႅဝ်းၼႃႇ တေမိူၼ်ၵၼ်ၶႃႈၼေႃႈ။ တၢင်းၼႆႉၶႃႈ တေယိပ်းႁွႆ ယိပ်းလၢပ်ႇ ၼႃႇ ဢၼ်ၼၼ်ႉၶႃႈ ယိပ်းယၢင်ႇၼၼ်ႉ ႁဝ်းၵေႃႈဢမ်ႇဝႃႈထႅင်ႈဢၼ်ၼၼ်ႉၵေႃႈ ပီႈၼွင်ႉၶဝ်တူၺ်းႁင်းၵူၺ်းၵၼ်လႃႈၼေႃႈ။ ၼႃႇၶႃႈ။ ဢူဝ်ႈ တၢင်းပုၼ်ႉၼႃႇ တၵ်းၵေႃႈႁၢင်ႈလီ ၼႆၶႃႈၼေႃႈ။ ဢႆႈယႃႈ ၼႆၶႃႈၼေႃႈ။ ၼႆၶႃႈၼေႃႈ။ တူၺ်းမႃးၶႂ်ႈလီၵူဝ်ၶႃႈၼေႃႈ။ ၵမ်းၼႆႉ ၶဝ်ႈမိူဝ်းတၢင်းၼႂ်းၶႃႈၼေႃႈ။ ဢဝ်ၶဝ်ႈမိူဝ်းၸွမ်းၵၼ်ၼေႃႈ။ ဢဝ်ၶဝ်ႈမိူဝ်းတူၺ်းၸွမ်းၵၼ်တၢင်းၼႂ်းၶႃႈၼေႃႈ။ ၶႂ်ႈမႃးလူမႃးဝႆႈၵေႃႈလႆႈၶႃႈၼေႃႈ။ မိူဝ်းတူၺ်းၸွမ်းၵၼ်တၢင်းၼႂ်းၼႆႉၶႃႈၼေႃႈ။ မႃးၶႃႈ။ ၼႆႉၶႃႈၼေႃႈ တၢင်းၼႆႉၵေႃႈတေပဵၼ် တၢင်းၼႂ်းၵျွင်းၼႆႉၶႃႈၼေႃႈ။ ၼႂ်းၵျွင်းၵေႃႈ မၼ်းတေၵၢင် မၼ်းတေမႃးၶႃႈ ၼေႃႈ။ ဝတ်ႉထမ်ႇမ ဝတ်ႉၼႆႉဝႃႈ ဝတ်ႉမူင်းၶူၼ်းထမ်းၼႃႇ ၼေႃႈ။ ဝတ်ႉမူင်းၶူၼ်းထမ်ႇမၵႃႇရၢမ်းၼႃႇၼေႃႈ။ ယူႇၼႂ်းမႄႈသၢႆၼႃႇၼေႃႈ။ ၼႂ်းမႄႈသၢႆ မိူင်းၵဵင်းႁၢႆးၼႃႇၼေႃႈ။ ဢေႃႈ ၼၼ်ႉၵေႃႈ တေပဵၼ်မုၼ်ၸဝ်ႈ ဢၼ်ပိူၼ်ႈလႆႈလူႉလွၼ်ႇၵႂႃႇၼၼ်ႉၼႃႇၶႃႈၼေႃႈ။ မီးလၢႆပႃးၼႃႇ မီးသၢမ်သီႇပႃး ၸွမ်းၵၼ်ၼႃႇၶႃႈၼေႃႈ။ ပိူၼ်ႈၼႆႉ ထၢင်ႇၸဝ်ႈၶဝ်ဝႆႉၼႃႇၶႃႈၼေႃႈ။ ၼၼ်ႉၵေႃႈ တေပဵၼ်ၽြႃးပဵၼ်ၸဝ်ႈၼႃႇၶႃႈၼေႃႈ။ ၼႆႉၶႃႈ မႃးတူၺ်းၸွမ်းၵၼ်ၼေႃႈ။ ၼႆႉၶႃႈၼေႃႈ။ ၼႆႉၵေႃႈ မၼ်းယၢဝ်းၶႃႈ။ ဢူၺ်း ၸဝ်ႈမၼ်း ၼႆႉၵေႃႈ တေပဵၼ်တၢင်းၼႃႈမၼ်းၼႃႇၶႃႈၼေႃႈ။ တၢင်းၼႃႈႁဝ်းပႆၶိုၼ်ႈမႃး မိူဝ်ႈၵႆႈၼၼ်ႉၶႃႈၼေႃႈ။ ၼႆႉၶႃႈ တၢင်းၵၢင်ၼႆႉ မိူၼ်ၼႆ ၵၢင်တႄႉၵႃႈဝႃႈၶႃႈၼႃႇၼေႃႈ။ ဢေႃႈ ၼၼ်ႉၼႃႇ တူၺ်းယၢဝ်းၶႃႈၼေႃႈ။ တေလႆႈႁၼ်ၼမ်ၼမ် ပေႃးဢမ်ႇတူၺ်းၵေႃႈ တေဢမ်ႇႁူႉၼႃႇၶႃႈၼေႃႈ။ တေလႆႈပဵၼ်တီႈလႂ် တေဢမ်ႇႁူႉၼႃႇၶႃႈၼေႃႈ။ ပေႃးတူၺ်းၵေႃႈ တေႁူႉၼႃႇၶႃႈၼေႃႈ။ ၼၼ်ႉၼႃႇၶႃႈ။ ၵမ်းၼႆႉၶႃႈ ၸင်ႇၵွႆႈမႃးတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ၼႃႇၶႃႈၼေႃႈ။